ၵူႈၵေႃႉ ၸွင်ႇၽႂ်ယၢမ်ႈလဵၼ်ႈၵေႃႈ ဢမ်ႇႁူႉၼေႃႈ။ ဢေပဵတ်း ဢေပဵတ်း ႁဝ်းႁွင်ႉဢေပဵတ်း။ ၼႆႉ ဢၼ်ၼႆႉၵေႃႈ ပဵၼ်ရီႇသွတ်ႉ တီႈႁွင်ႈ ဢၼ်တီႈႁဝ်းမႃးၽၵ်းၶႃႈၼႃႇ။ မၼ်းတေပဵၼ်လင် ပဵၼ်လင်ႁႂ်ႈၼႆၼႆႉ ပဵၼ်လင်ၼႆႉၵေႃႈ ၼိုင်ႈလင်ၼႆႉ သွင်ၵေႃႉ သွင်ၵေႃႉၶႃႈၼႃႇ။ ယၢဝ်းတၢင်းလင်ၵေႃႈမီးထႅင်ႈ။ ႁွင်ႈႁဝ်းယူႇဢၼ်သီသွမ်ႇသွမ်ႇၼၼ်ႉၼႆႉ။ ห้องน้ำใช้ไม่ได้ด้วย ไปเยี่ยวได้ ရီႇသွတ်ႉ ၵႃႈၼႆႉ ၸိုဝ်ႈႁွင်ႉဝႃႈ บุษบารีสอร์ท ၼႆၶႃႈ။ ၸဝ်ႈၶႃႈ ၼႆႉ ဢၼ်ၼၼ်ႉၵေႃႈ ႁဝ်းၵေႃႈဢဝ်သိူဝ်ႈၶူဝ်းႁဝ်းမႃးလူင်းႁႂ်ႈၵေႃႈ ၶဝ်တေဢွၼ်ႁဝ်းၵႂႃႇလႄႇတီႈၽူႈလိူဝ်ၶႃႈၼေႃႈ။ ၵမ်းၵႂႃႇတူၺ်းၸွမ်းၵၼ်ၶႃႈၼႃႇ ဝႃႈၽူႈလိူဝ်မၼ်း ႁၢင်ႈလီမိူၼ်ႁိုဝ် ၵေႃႈဢမ်ႇပႆႇယၢမ်ႈၵႂႃႇၼေႃႈ။ ၶဝ်လၢတ်ႈၼႆဝႃႈ တေဢွၼ်ၵႂႃႇလႄႇၽူႈလိူဝ်ၵေႃႈ ၼၼ်ႉလႄႈ တႄႇဝႃႈပဵၼ်ႁိုဝ်ၼႆႉ ဢမ်ႇပႆႇႁူႉၼႃႇ။ ဢၼ်ၼႆႉ บรรยากาศที่พักเรา မၼ်းၵေႃႈပဵၼ်လင် ပဵၼ်လင်ႁႂ်ႈၼိုင်ႈ ၵေႃႈႁၢင်ႈလီၼႃႇ။ ၼိုင်ႈလင်ၼွၼ်းလႆႈသွင်ၵေႃႉ သွင်ၵေႃႉၶႃႈ။ ၼႆႉ ၼႃႈရီႇသွတ်ႉၼၼ်ႉၼႃႇ บุษบารีสอร์ท ၶႃႈ ဝႃႈယူႇ จังหวัดเลย ၶႃႈ ၵူႈၵေႃႉ။ ၵႃႈၼႆႉ ပေႃးမႃးၼွၼ်းၵႃႈၼႆႉၼႆႉ သင်ႇမူၵထ သင်ႇမူၵထၵေႃႈ ၵိၼ်ၵႃႈႁွင်ႈၵၼ်လႆႈၶႃႈၼႃႇ။ မီး อาหารตามสั่ง ၸိူဝ်းၼႆႉ သင်ႇလႆႈၶႃႈၼေႃႈ။ မီးလၢႆမဵဝ်းႁႂ်ႈသင်ႇၵိၼ်ၶႃႈ။ ၾူၼ်တူၵ်းၵႂႃႇၵေႃႈ ၶဝ်ႈဢွၵ်ႇၶိုၼ်ႈလွႆလႄႈဝႃႈၼႆ ၵႂႃႇလႄႇဝတ်ႉတႅၼ်းၶႃႈ။ ဝႃႈတီႈၽူႈလိူဝ်မၼ်းတေပဵၼ်ၼိူဝ်လွႆၶႃႈၼႃႇ။ လႄႈၵေႃႈၾူၼ်တူၵ်း လႄႈၵေႃႈၶဝ်ဝႃႈ ပဵၼ်ၽႅၼ်ၼႆႉ ၵႂႃႇလႄႇတီႈဝတ်ႉလႄႈဝႃႈ ဢမ်ႇလႆႈၵႂႃႇ။ ว้าว กูก็ว้าวมากเลยอะ ฝนก็กำลังตกไง ก็ตั้งอุ่นตั้งเหลือง เฮ้ย หมวกปลิว โอ้ย เอ้ย สวยมากเลยอะ โอ้ย มันติดเลยอะ เนี่ย สวยมากเลย ลมก็มา เพราะฝนมันมาไง เจ้าแม่กวนอิม องค์ใหญ่มากเลย อันนี้ก็ สวย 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 วัดอะไรอะ ศาลา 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 เฉลิมพระเกียรติ วัดป่า วัดป่าห้วยลาด นะ วัดป่าห้วยลาด โอ้ โอ้ เข้มเลยเหรอ ตรงนี้ก็เป็นรอย ตรงนี้ก็เป็นรอย เนี่ย ตรงนี้ก็ ตรงนี้ก็รอย ตรงนี้ก็ ตรงนี้ก็รอย ตรงนี้ฝนตกมาให้ตั้งเหนือนั่น หมากกุมลง หมากกุมลงให้ตรงนี้ ตั้งเหนือ อุ้ย สวยมากเลย สวย ၶႃႈမႃးတႄႇထၢႆႇႁုပ်ႈတၢင်းၼွၵ်ႈႁႂ်ႈၵေႃႈ တႄႇဢွၼ်ၶိုၼ်ႈၵႂႃႇတူၺ်းတၢင်းၼိုင်ၶႃႈၼႃႇ။ สวยมากเลยอะ กูก็ တူၺ်းၼႂ်းၵွင်ႈၼႆႉ ဢမ်ႇပေႃးၵႃႈႁိုဝ်ၼႃႇ ပေႃးမႃးတူၺ်း ဢၼ်တႄႉတႄႉၼႆႉၼႆႉ လူ လူ ၶႅမ်ႉတႄႉၶႅမ်ႉဝႃႈ လင်ယႂ်ႇၼႃႇၼႆႉ လႄႈၵေႃႈ တၢင်းလင်တေပဵၼ်လွႆမႃး တူၼ်ႈမႆႉယႂ်ႇယႂ်ႇ ဢုမ်ႇဝႆႉ ဢူဝ်း ၶႅမ်ႉတႄႉဢႃႈ ဢိူဝ်ႈ လူၺ်ႈမၢၵ်ႇၵုမ်ၵေႃႈ လူင်း လူင်းဝႃႈတီႈလွႆ မႃးလႄႈ တူၺ်းဢဝ်ၵူၺ်းလႃႈ ၶႅမ်ႉတႄႉၶႅမ်ႉဝႃႈ ၶဝ်ၵေႃႈႁဵတ်းဝႆႉၶႅမ်ႉ သၢင်ႈဝႆႉၶႅမ်ႉယူႇ တၢင်းဢူၺ်းၼမ်ႉတေပဵၼ် ၶၢႆၶွင်ၶႃႈၼႃႇ။ ၵမ်းၸင်ႇၵွႆႈၵႂႃႇတူၺ်းဝႃႈ ၶဝ်ၶၢႆဢီႈသင်ၵၼ်။ တေယွၼ်းထၢႆႇႁုပ်ႈၵႃႈတီႈၸဝ်ႈမႄႈၵူၼ်ဢိမ်ၵွၼ်ႇၶႃႈ။ ၶဝ်ႈမႃးၶိုၼ်ႈဝႆႉ ႁွၼ်ႉမႃးထိုင်တၢင်းၼိူဝ်ၵႃႈ ၾူၼ်တူၵ်းဢႆႈ ၵူၵေႃႈဢႅပ်ႇၶိုၼ်ႈမႃး။ ၼႆႉ တၢင်းၼၼ်ႉၵေႃႈ ပႆႇလႆႈၵႂႃႇ ၾူၼ်တူၵ်း ႁဝ်းၵေႃႈလႅၼ်ႈၶိုၼ်ႈမႃး။ တေဢွၼ်တႄႉၵေႃႈ ၶဝ်ၵႂႃႇတူၺ်းတၢင်းၼႂ်းၵွၼ်ႇၼေႃႈ။ ၼႆႉ တၢင်းၼၼ်ႉၵေႃႈ တေပဵၼ်ႁူ တေပဵၼ်ၼွင်ၼမ်ႉ ဢၼ်ၵေႃႈ ၵႃႈၼႆႉၵေႃႈ တေပဵၼ် ၸဝ်ႈၼၵႃး။ ဢူဝ်ႈ ၶဝ်သွမ်ႈမွၵ်ႇဝႆႉႁၼ်ႉၼႆႉ တၢင်းဢုၼ်ႇၵေႃႈမီးၶႃႈၼႃႇ။ တေႁဝ်းဢႅၼ်ႇၶိုၼ်ႈမႃးတၢင်းၼိူဝ်ၼႆႉ ႁဝ်းတေတႄႇၶဝ်ႈၵႂႃႇတူၺ်းတၢင်းၼႂ်းၵၼ်။ ဝႃႈသႂ်ႇၵူၼ်ႇပွတ်းမႃးၼႆႉ ၶဝ်တေမီးသိၼ်ႈပၼ်ႁူမ်ႇၼႆႉၼႃႇ။ ဢၼ်ၼႆႉ ဢႃႁၢၼ်ပႃ 10 ဝၢတ်ႇ။ ပေႃးမႃးတၢင်းၼႆႉ ၶဝ်တေသိတ်ႇၸိူဝ်ႉ ယႃႈၶႃႈၸိူဝ်ႉ ၶဝ်တႃႇ လၵ်းသိုပ်ႇ ဢူဝ်ႈ ဢူဝ်ႈ ပႆသိုဝ်ႉမွၵ်ႇၵွၼ်ႇ။ ဢၼ်ၼႆႉတေပဵၼ်မွၵ်ႇ မွၵ်ႇဢၼ်ၶဝ်ၼႆႉတေပဵၼ်မွၵ်ႇၵေႃႇၼႃႇ ၶဝ်ႁဵတ်းဝႆႉပဵၼ်မွၵ်ႇၵေႃႇၼႆႉ။ ဢူၺ်း တူၺ်းတၢင်းၼႃႈၼေႃႈ ၵူၺ်းၵေႃႈ တူၺ်းလူး ၸဝ်ႈၽြႃးဢူင်ႇယႂ်ႇၼႃႇၵူၺ်း။ ဢၼ်မိူဝ်ႈၵႆႈႁဝ်းယူႇတႃႈတူၺ်းတၢင်းတႂ်ႈ ႁႂ်ႈၶိုၼ်ႈမႃးၼၼ်ႉသေ ယႂ်ႇႁႅင်းၼၼ်ႉၼေႃႈ။ တေပႅပ်ႇ တီႈၵျွင်းၼႆႉ ယႂ်ႇႁႅင်း ႁႂ်ႈပေႃးၶဝ်ႈမႃးတၢင်းၼႂ်းၼႆႉ တၢင်းၼႂ်းၼႆႉၵေႃႈ ၵႂၢင်ႈၵႂၢင်ႈၵႂၢင်ႈ ႁႂ်ႈမီးၸဝ်ႈၽြႃးဢူင်ႇလဵဝ်ၼႃႇ ယႂ်ႇယႂ်ႇဝႆႉတၢင်းၼႂ်းၼၼ်ႉၼႃႇ။ ဢေႃႈ ႁဵတ်းသၢင်ႈပႆႇယဝ်ႉလီၶႃႈၼႃႇ ၶဝ်ၵေႃႈတေၵေႃႇသၢင်ႈယူႇၼႆၶႃႈၼေႃႈ။ ၼႆႉ ဢၼ်ၽႃသီၶဵဝ်ၶဵဝ်ၼႆႉ ၶဝ်တေပိတ်းၵၼ်ႈ ပိတ်းဝႆႉၼေႃႈ ၶဝ်သၢင်ႈပႆႇယဝ်ႉလီၶႃႈ။ ၶႃႈ ႁဝ်းတေယွၼ်းဝႆႈၵွၼ်ႇၼႃႇၶႃႈ။ ၼႆႉ ဢၼ်ၼႆႉၵေႃႈပဵၼ်ၸွမ်းႁိမ်းမၼ်းၶႃႈၼႃႇ။ ၾူၼ်တူၵ်းလႄႈ ၵူႈၵေႃႉ တႄႇဝႃႈ ပႆၸွမ်းၸိူဝ်းၼႆႉၵေႃႈ ယၢမ်းၼေႃႈ ၵေႃႈပႆၵေႃႈ ၵႃႈၼၼ်ႉတႄႉ ပဵၼ်ယၢမ်းဢိတ်း။ မႃးၺႃးၾူၼ်တူၵ်း။ ဢေႃႈ တၢင်းၼႆႉၵေႃႈ ၵႂႃႇလႆႈ ၼႆႉတႄႉ ဢွၼ်ၵႂႃႇတူၺ်းၶိုၼ်းတၢင်းၼႃႈ ပေႃးၾူၼ်တူၵ်းၼႆႉၼႃႇ ဢွၼ်ၵႂႃႇတူၺ်းတၢင်းပုၼ်ႉ တီႈပႆၵေႃႈၼမ်ၵႂႃႇၶႃႈၼေႃႈ။ တႄႇဝႃႈၾူၼ်တူၵ်းၵေႃႈ ပႆၵႂႃႇတၢင်းပုၼ်ႉၵေႃႈဢမ်ႇလႆႈ တၢင်းၼႆႉၵေႃႈဢမ်ႇလႆႈ။ ၾူၼ်တူၵ်းဢႃႈ ၵူႈၵေႃႉတေပႆၼႆႉ ၵႂႃႇၸွမ်းၸိူဝ်းၼၼ်ႉၵေႃႈ ဢမ်ႇၸၢင်ႈၵႂႃႇဝႃႈ ၾူၼ်တူၵ်းၼႆႉ တေၶိုၼ်ႈလူတ်ႉၶိုၼ်းဢဝ်ဝႃႈ။ တၢၵ်ႇၾူၼ်လူင်းမႃးၶိုၼ်းၼႃႇ တေၵႂႃႇပႆၼႆႉ ၸိူဝ်းၼၼ်ႉၵေႃႈ ၾူၼ်တူၵ်းမႃးၶိုၼ်းၼႃႇဝႃႈ။ ဢူဝ်ႈ ဢဝူဝ်ႇၶႃႇတူဝ်ႇ ไม่ใช่ชิมได้นะคะ อ๋อ ไม่ชิม อ้าว ไม่กิน ไม่รอสุกเหรอคะ อันนี้มันต้องกี่วันสุก ประมาณ 2 วัน 3 วันนั่นแหละค่ะ ไม่อยู่กลางรอบ ဢဝူဝ်ႇၶႃႇတူဝ်ႇၼေႃႈ လူဝ်ႇလႃႉ 50 เอาไปแล้วก็วางไว้อย่างนั้นเลย ไม่ต้องเอาใส่ตู้เย็นเลย ၸိမ်းတူၺ်းၼေႃႈ။ လုၵ်ႉၵိၼ်လူး ဝၢၼ်ၵႂႃႇ။ ဢဝ်လူဝ်ႇၼိုင်ႈၶႃႈ။ တူဝ်ယႂ်ႇၼႃႇ တူဝ်ယႂ်ႇ။ ဢူဝ်ႇၶေႇ။ ဢဝူဝ်ႇၶႃႇတူဝ်ႇ ဢၼ်ၼၼ်ႉဢီႈသင်ၼႃႇ ဢၼ်ၼၼ်ႉဢီႈသင်ၼႃႇ။ ဢေႃႈ ၶိင်ႁွမ် กระชายดำ ပဵၼ်ၽူင်ၼႆႉ။ ค่ะ กระชายดำ ขิงหอม ขิงหอมไม่มีน้ำตาล ค่ะ อันนี้ไม่มีน้ำตาลค่ะ ไม่มีน้ำตาลแต่มันกินไม่เป็นหรอก ใช่ ไม่หวาน มันกินยาก ไม่เป็นต้องเขียนนะ เอาเลยค่ะ เขียน คนรถเขาบอกให้เขียนชื่อ ไว้ในรถนะ เขียนเลย ไม่ ของเราไว้ที่ของเรา ไม่ต้องเขียน หรอก จะเต็มแล้วมาปาบอกก่อน เรียกมาเลยค่ะ สองคน ไม่เต็ม ของข้างบน ขอให้ตังค์ไม่รู้ซื้ออะไรบ้าง ของป้าไม่รู้ซื้ออะไรบ้าง หน้าเขายังไม่ได้วางเลย มาเคย လူဝ်ႇ 25 ဝၢတ်ႇ။ ไป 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 ไม่ซื้อแล้ว ถึงโลยัง ถึง โลเดียวกัน โลเดียว เอาใส่ถุงใหญ่เลยเหรอ ถุงใหญ่ไว้ 2 โลเลย 2 โลเลย เออ ถุงใหญ่ไปแล้ว ใส่ไปเลย ฮะ ไม่กล้า ให้ชิมลูกเล็กๆ ลูกนึง กินบนรถ เลือกเลยค่ะ เดี๋ยว หั่นให้ เออ มันไม่มีอะไรกิน ไม่มีอะไรกินกันไง เลือกเลยค่ะ แม่ค่ะ จะกินเย็น พอดีเลย ก็จะแถมให้ลูก หั่นให้เลยนะ หลายคนแบ่งกันกิน แล้วอะ ၼႆႉၵေႃႈၶဝ်ႈမုၼ်း โอ้ ดี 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 ไม่ต้องเอาเปลือกออก ชิมก็ได้นะคะ ชิมได้ก่อนเลย ซื้อก็ซื้อแทน 35 อันนี้มันหวานไหม ไม่หวานหรอก หวาน ถุงเท่าไหร่นะ 35 อันไหนสามถุง 5 อ๋อ สามถุง 100 อันไหน ปนกับอันนี้ได้ไหม ได้ค่ะ มันก็หวาน ไม่ได้เหรอ อ๋อ ต้องเป็นอย่างนี้ใช่ไหม นี่ 20 สามอัน 50 สามอัน 50 อันไหน อันนี้ไม่รวมเหรอ สามถุง 100 อ๋อ รวมได้กับนี่ใช่ไหม รวมได้ อันนั้นกล้วยม้วน ขอชิมก่อน กล้วยม้วนก็มี รวมกันได้ อ๋อ อันนี้เป็นฟักทอง อันนี้มันฝรั่ง งั้นฟักทองเป็นอันไหนคะ อันไหน อ๋อ ไม่เป็นไร หนูเอานี่อยู่แล้วไง อันนี้ใช่ไหม เอาฟักทอง แล้วก็อันนี้เป็นอันนี้ มันฝรั่งงาดำ อันนี้มันฝรั่งงาดำ อันนี้รวมรส อ๋อ เออ รวมไปเลย สั่งหมดเลย โอเค ไหลมายิ้มไว้อะ ตกပၼ်ၼႃႇ ပေႃးဢမ်ႇတူၵ်းၼႆ လႅတ်ႇမႆႈမႆႈ သႂ်ႇၶႅမ်ႉၼႆၼၼ်ႉ မၼ်းၵေႃႈ ပေႃးလႅတ်ႇမႆႈ မၼ်းတေ แบะ ဝႃႈ သဝၢင်ႇၼေႃႈ ၵေႃႈတေႁၼ်ၸႅင်ႈလႅင်းလီ ဢိတ်းၾူၼ်တူၵ်းႁႂ်ႈၽႃႉဢုမ်ႈႁႂ်ႈ လႄႈၵေႃႈထၢႆႇမၼ်းၵေႃႈတေ ႁႂ်ႈ လပ်းသိင်ႇဢိတ်းဢိတ်း။ ဢူဝ်ႇၶေႇ ၼႆႉၵူၵေႃႈၸွင်ႇၽႂ်ယၢမ်ႈလဵၼ်ႈၵၼ်ပုၼ်ႉၼေႃႈ။ ဢေႇပဵတ်း ဢေႇပဵတ်း ႁဝ်းႁွင်ႉဢေႇပဵတ်း မၼ်းတေၶၢႆႉၶၢႆႉပဵတ်းၼၼ်ႉၼႆႉၼႃႇ။ ပေႃးဢၼ်ၼႆႉ ပေႃးၵီႈမႃး ႁဝ်းႁဵတ်းသၢၵ်ႈၵၼ်ၼႆႉ မိူဝ်ႈၵေႃႉလဵၵ်ႉ ၵႆႉ ဢၢႆႈတေႃႇၵွၵ်းၵႅၵ်ႉၵၼ်ၼႃႇ ၵွၵ်းၵႅၵ်ႉ ၵွၵ်းၵႅၵ်ႉ ၼႆႉ တၢင်းၼႂ်း မၼ်းတေပဵၼ်သႃႉပုၼ်ႉၼႃႇၼႆႉၼႃႇ။ ဢူဝ်ႈ ၼႆႉ ယူႇတၢင်းၼႂ်းၼၼ်ႉၼႆႉ ႁႅင်းႁႅင်းဢႃႈၼႃႇ။ ပေႃးၼႂ်းၵီႈမႃးၼႆႉ မၼ်းတေပဵၼ်သႃႉၼႆႉၼႃႇ။ မိူဝ်ႈၵေႃႉလဵၵ်ႉ ၵႆႉဢဝ်လဵၼ်ႈၵၼ်ၼႃႇ ဢၼ်ၼၼ်ႉတေပဵၼ်ပဵတ်း။ ဢၼ်ၼႆႉ ႁဝ်းၵေႃႈ ၵႂႃႇတီႈဝတ်ႉမႃး ႁဝ်းၵေႃႈ မိူဝ်ႈၽုၵ်ႈၵၢင်ၼႂ်မႃးၵေႃႈ ႁဝ်းတေၶိုၼ်ႈၵႂႃႇ ၽူးလိူဝ်ၶႃႈၼႃႇ။ မိူဝ်ႈၼႆႉ ၾူၼ်တူၵ်း ႁဝ်းၵေႃႈ ၶဝ်ၵႂႃႇ ၶဝ်ပဵၼ်ႇပႅတ်ႈဝႃႈ ၵႂႃႇလႄႇတီႈဝတ်ႉ ဢၼ်ၼႆႉ ႁဝ်းၵေႃႈလႄႇတီႈဝတ်ႉမႃး ႁဝ်းၵေႃႈမႃးၽူးလိူဝ် တေ မိူဝ်ႈၽုၵ်ႈၵၢင်ၼႂ် တေၵႂႃႇၽူးလိူဝ် ပေႃးၵၢင်ၶမ်ႈမႃးၵေႃႈ တေမီးၸတ်းၵိၼ်ဢႃႁၢၼ်ၵၼ်ၶႃႈၼႃႇ ၵႃႈတီႈရီႇသွတ်ႉၼႆႉၶႃႈ။ မိူဝ်ႈၽုၵ်ႈမႃးၵေႃႈ တေၶိုၼ်ႈမွၵ်ႈ 6 မူင်း 7 မူင်းဢႃႈ ၵေႃႈၽုၵ်ႈ ၼႆႉ ႁွင်ႈၽၵ်းႁဝ်း မႃးထိုင်လႄႈ ပၼ်ယႃႇၵၢတ်ႇၶဝ် ဢူဝ်ႈ ပေႃးတူၺ်းဢွၵ်ႇမႃးတၢင်းၼႆႉ ပဵၼ်ၶဝ် ႁွင်ႈႁဝ်း ၼၢင်းတေဝိၼ်ၵႂႃႇတၢင်းလွႆတၢင်းၼႆႉၼႃႇ။ မႃးဢွၼ်ၵၼ်တူၺ်းတၢင်းၼႆႉ ဝၢၼ်ႈမၼ်းလီ ဝႃႈၼႆ ၸိုဝ်ႈၶဝ်ၶႅမ်ႉလႄႈ ၼႆႉ ၼႆႉ ဢၼ်ၼႆႉၶႅမ်ႉ ၶႅမ်ႉႁႂ်ႈမိူဝ်ႈဝၢင်း မိူဝ်ႈဝၢင်းၵႂႃႇၼွၼ်းယူႇ မၼ်းတေပဵၼ် ႁိူၼ်းထႆး ႁွင်ႈၼမ်ႉၶဝ်ၵေႃႈၶႅမ်ႉၼႃႇ မီးၼမ်ႉဢုၼ်ႇယူႇၼႃႇ သူင်လဵၵ်ႉလဵၵ်ႉဢႃႈ ပေႃးၼွၼ်းသွင်ၵေႃႉၶႃႈၼႃႇ။ ဢူဝ်ႇၶေႇ မိူဝ်ႈၽုၵ်ႈမႃးၵႂႃႇလႄႇတီႈၽူႈလဵၵ်ႉၵေႃႈ ၺႃးၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယွၼ်းၽၵ်ႉၽွၼ်ႇၵၼ်ၶႃႈၼႃႇ။